မၼ်းယွမ်းမႃးလဵၼ်ႈၵၢၼ်မိူင်းၼေႃႈ။ တႄႉတႄႉမၼ်းၼႆႉ မၼ်းပဵၼ်ပရထႃးၼႃးထိပေႃးတီးလႄႈ ဢီႇလွၼ်ႇ မၢတ်ႉ မၼ်းပဵၼ်ၵူၼ်းတီႈဢႃႇၾရိၵႃႇတႂ်ႈမႃးၼေႃႈ၊ လုၵ်ႉတၢင်းဢႃႇၾရိၵႃႇတႂ်ႈမႃး မႃးလႆႈၸိူဝ်ႉၸၢတ်ႈဢမေႇရိၵၢၼ်ႇၵူၺ်း။ ၵမ်းၼႆႉ ၵူၼ်းမိူင်းဢမေႇရိၵၢၼ်ႇၶဝ်ၼႆႉ တေလႆႈပဵၼ်ၵူၼ်းတီႈၵိူတ်ႇၼႂ်းဢမေႇရိၵၢၼ်ႇ ယႂ်ႇၼႂ်းဢမေႇရိၵၢၼ်ႇ တင်ႈတႄႇၵိူတ်ႇပုၼ်ႉ ၸင်ႇတေၸၢင်ႈပဵၼ်ပရထႃးၼႃးထိပေႃးတီးလႆႈ ၶဝ်ႁဵတ်းၸိူင်ႉၼၼ်။ ၵူၺ်းၵႃႈ ဢီႇလွၼ်ႇ မၢတ်ႉၼႆႉ တၢင်းမၢၵ်ႈမီးတႄႉ မၼ်းပဵၼ်မၢႆၼိုင်ႈၶွင်ၵမ်ႇၽႃႇ၊ ၵူၺ်းၵႃႈ မၼ်းသမ်ႉပဵၼ် မိူဝ်ႈတႄႇၸႃႉမႃးၼႆႉ မၼ်းပဵၼ်ၵူၼ်းဢႃႇၾရိၵႃႇတႂ်ႈၼေႃႈ၊ မၼ်းလုၵ်ႉတၢင်းဢႃႇၾရိၵႃႇတႂ်ႈမႃး။ မၼ်းမႃးၼႆႉ မၼ်းမႃးလႆႈဝႆႉမိူင်းဢမေႇရိၵၢၼ်ႇ။ ၵူၺ်းၵႃႈ မၼ်းႁဵတ်းၵၢၼ်မိူင်းႁဵတ်းလႆႈ ၵူၺ်းၵႃႈ မၼ်းလႆႈမီးၸၼ်ႉၼႃႇ၊ ပဵၼ်ၵူၼ်းၸွႆႈပိူၼ်ႈလႆႈ ပဵၼ်ၵူၼ်းပၼ်ႁႅင်းလႆႈ ၵူၺ်းၵႃႈ မီးၸၼ်ႉၶႃႈၼႃႇ ဢီႇလွၼ်ႇ မၢတ်ႉၼႆႉၼႃႇ။ ၸင်ႇဝႃႈ ၵမ်းလိုၼ်းမႃး တူဝ်ႇၼူဝ်ႉ ထရမ်ႉၼႆႉ ဢဝ်မၼ်းၼႃႇ ၵမ်းၼႆႉၼႃႇ မၼ်းၵေႃႈဢဝ် တူဝ်ႇၼူဝ်ႉ ထရမ်ႉ မႃးတင်းသွင်ၵေႃႉၼႆႉ ပဵၼ်ဢူၺ်းလီတႄႉတႄႉ ယွမ်းသဵင်ႈငိုၼ်းပဵၼ်ပၢၵ်ႇလၢၼ်ႉတေႃႇလႃႇၼႃႇ ပီႈၼွင်ႉၶဝ် ဝူၼ်ႉတူၺ်းၶႃႈ ပၢၵ်ႇလၢၼ်ႉတေႃႇလႃႇၼႆႉ မၼ်းၼမ်ၵႃႈႁိုဝ်ၼေႃႈ ပေႃးမႃးတႅၵ်ႈၵၼ်တူၺ်း။ မၼ်းၵမ်းလိုၼ်းမႃး မၼ်းယင်းပႅတ်ႈႁႃႉ ႁဝ်းဝႃႈၼေႃႈ။ တင်းတူဝ်ႇၼူဝ်ႉ ထရမ်ႉၼႆႉ တင်းပူႇတိၼ်ႇၼႆႉ လၢတ်ႈလႆႈဝႃႈပဵၼ်ဢူၺ်း လၢတ်ႈလႆႈဝႃႈပဵၼ်ၽူႈၶဵၼ်ၵၼ်ၼႃႇ။ ပေႃးဢုပ်ႇတေႃႇပူႇတိၼ်ႇၼႆႉ မၼ်းဢုပ်ႇပဵၼ်ၸူဝ်ႈမူင်း ဢုပ်ႇတေႃႇပူႇတိၼ်ႇၼႆႉ 70-80 ၼႃးထီး ဢုပ်ႇပူႇတိၼ်ႇ မၵ်းမၼ်ႈပူႇတိၼ်ႇ ယုမ်ႇယမ်ပူႇတိၼ်ႇၶႃႈ မၼ်းၵမ်းလိုၼ်းမႃး။ ႁဵတ်းၼႆ ၵမ်းၼၼ်ႉ သီႇၸိၼ်ႉၽိင်ၵေႃႈဝႃႈ ၶႃထဵင်ၵၼ် ဝႃႈၶႃမၢင်ၵၼ် ဝႃႈၶႃတေႃႇသူႈၵၼ် တၢင်းၵၢၼ်ပၢႆးမီးဝႃႈ။ သီႇၸိၼ်ႉၽိင်ၼႆႉ လၢတ်ႈၵမ်းလႂ်ၵမ်းၼၼ်ႉ ႁဵတ်းၵမ်းလႂ်ၵမ်းၼၼ်ႉ ၵေႃႈ တူဝ်ႇၼူဝ်ႉ ထရမ်ႉၼႆႉ သမ်ႉၸႂ်ႈၸိူင်ႉၼၼ်ၼႃႇ။ မၼ်းတေဝႃႈ တူဝ်ႇၼူဝ်ႉ ထရမ်ႉ ႁဵတ်းႁႂ်ႈဢမေႇရိၵၢၼ်ႇၼႆႉ ဢူၼ်ႈဢွၼ်ႇလူင်းၵႂႃႇၼႃႇ၊ တူဝ်ႇၼူဝ်ႉ ထရမ်ႉ ႁဵတ်းႁႂ်ႈဢမေႇရိၵၢၼ်ႇ ဢူၼ်ႈဢွၼ်ႇလူင်းၵႂႃႇ။ ယဝ်ႉၵေႃႈ တူဝ်ႇၼူဝ်ႉ ထရမ်ႉၼႆႉ ႁဵတ်းႁႂ်ႈဢူၺ်းလီမၼ်းၼၼ်ႉ လွင်ႈဝႆႉဝၢင်းၸႂ် လူတ်းလူင်းၵႂႃႇ။ မိူၼ်ၸိူင်ႉၼင်ႇ ၵျႃႇပၢၼ်ႇၶဝ်ၼႆႉ ၵဝ်းလီတႂ်ႈၶဝ်ၼႆႉ မိူဝ်ႈလဵဝ်ၼႆႉ ပေႃးၶႂ်ႈမၼ်ႈၸႂ်ၼိူဝ်ဢမေႇရိၵၢၼ်ႇၼေႃႈ ၶဝ်လူး မိူဝ်ႈလဵဝ်ၼႃႇ။ မိူၼ်ၸိူင်ႉၼင်ႇ ဢိတ်ႇသရေးၶဝ်ၸိူဝ်းၼၼ်ႉ ပေႃးမၼ်ႈၸႂ်ၼိူဝ် တူဝ်ႇၼူဝ်ႉ ထရမ်ႉ တႄႉတႄႉ မိူဝ်ႈလဵဝ်။ ယွၼ်ႉဝႃႈ တူဝ်ႇၼူဝ်ႉ ထရမ်ႉၼႆႉ မၼ်းလၢတ်ႈမဵဝ်း ႁဵတ်းမဵဝ်း လၢတ်ႈမဵဝ်း ႁဵတ်းမဵဝ်း ႁဵတ်းၼႆ တီႈလႄႈ ပိၼ်ႇၵူၼ်ႈပိၼ်ႇႁူဝ်ၼႆ တီႈၶႃႈၼႃႇ။ မၼ်းလၢတ်ႈဝႃႈ ၽၢႆႇၼႂ်း 1 လိူၼ် တေႁႂ်ႈယူႇၶရဵၼ်း လႄႈ ရတ်ႉသျႃး ၵိုတ်းပၢင်တိုၵ်းၵၼ်ႁႂ်ႈလႆႈ။ ၽၢႆႇၼႂ်း 10 ဝၼ်းၶိုၼ်ႈမႃးၼႆႉ ဢိတ်ႇသရေးလႄႈ ႁႃးမၢတ်ႉၼႆႉ တေလႆႈၵိုတ်းပၢင်တိုၵ်းၵၼ်ၵမ်းသိုဝ်ႈ။ မၼ်းႁဵတ်းလႆႈတေႃႇထိုင်မၼ်းၼႆၶႃႈ။ ဢၼ်ၼၼ်ႉပဵၼ်လွၵ်းလၢႆး တူဝ်ႇၼူဝ်ႉ ထရမ်ႉၼႆႉ ယွင်ႈယွင်ႈဝႃႈဝႃႈၼႃႇ။ မိူဝ်ႈတၢင်းၼႆႉ မိူင်းဢမေႇရိၵၢၼ်ႇၶဝ်ၼႆႉ ၶဝ်သူၼ်ၸႂ်မိူင်းႁူမ်ႈတုမ်တူဝ်ၶႃႈၼႃႇ။ မိူၼ်ၸိူင်ႉၼင်ႇ ပႃႇရၵ်ႉ ဢူဝ်ႇပႃႇမႃႇ မၼ်းၵေႃႈသူၼ်ၸႂ်ၶႃႈၼႃႇ။ ယဝ်ႉၵေႃႈ ထိုင်မႃးပၢၼ် ၵျူဝ်ႇပၢႆႇတဵၼ်ႇ မၼ်းၵေႃႈသူၼ်ၸႂ်ၶႃႈ။ ႁိၼ်ႇလႃႇရီႇ ၶလိၼ်ႇတၼ်ႇ ၵေႃႈသူၼ်ၸႂ်ၶႃႈ မိူင်းႁဝ်းၶႃႈမိူဝ်ႈၼၼ်ႉ။ ပေႃးထိုင်မႃးၶိင်း တူဝ်ႇၼူဝ်ႉ ထရမ်ႉၼႆႉ သူၼ်ၸႂ်သင်သေမဵဝ်းလိူဝ်ၼၼ်ႉၵေႃႈ ၼႂ်း 12 မိူင်းၼႃႇ။